မႂ်ႇသုင်ၶႃႈ။ တူင်ႉတၢင်းမႂ်ႇသုင်ထိုင် ပီႈၼွင်ႉၽူႈထွမ်ႇငိၼ်းသဵင်ၶၢဝ်ႇသၢႆႁိူဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈၼႆ ၶႃႈလႆႈႁၢင်ႈႁႅၼ်းမႃး ၶၢဝ်ႇလီသူၼ်ၸႂ်လၢႆလၢႆႁူဝ်ၶေႃႈၶႃႈၼႃႇ။ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉၽူႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈ။ ၶၢဝ်ႇၼႂ်းတွၼ်ႈၼႆႉ ၶႃႈလႆႈႁၢင်ႈႁႅၼ်းမႃးၼႆႉ တေမီးမိူၼ်ၸိူင်ႉၼင်ႇ ၽႅၼ်ႇလိၼ်ဝႆႁႅင်းယႂ်ႇလူင် တီႈမိူင်းၽိလိပ်ႉပိၼ်း၊ ယဝ်ႉၵေႃႈ တပ်ႉသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈဝဵင်းမိူင်းမိတ်ႈ မီးၵူၼ်းလူႉသဵင်ႈသၢႆၸႂ်ၸွမ်းၸဵတ်းၵေႃႉ။ လိူဝ်သေၼၼ်ႉ ယင်းမီးထႅင်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈမွၵ်ႇလၢတ်ႈဝႃႈ ပၢင်ပွႆးၶွပ်ႈၶူပ်ႇ NCA ၶွပ်ႈတဵမ် 10 ပီၼႆႉၼႆ တေၽိတ်ႈမွၵ်ႇပႃး ၵူႈၸုမ်းလုၵ်ႉၽိုၼ်ႉ ဢၼ်လူင်းလၢႆးမိုဝ်း NCA ၵေႃႈ တေၽိတ်ႈမွၵ်ႇပႃး၊ ဢၼ်ပႆႇလူင်းလၢႆးမိုဝ်း NCA ၵေႃႈ တေၽိတ်ႈမွၵ်ႇပႃး ဝႃႈၼင်ႇၼႆ။ ယဝ်ႉၵေႃႈ တပ်ႉသိုၵ်းၸၢတ်ႈတႆးလႅင် SNA ၶိုၼ်းတိုၵ်းယိုတ်းသိမ်းဢဝ်လႆႈ တပ်ႉၵဝ်ႇၶဝ် ဢၼ်တပ်ႉသိုၵ်းၶၢင် KIA လႄႈ ႁူမ်ႈပႃးတင်း KPDF တိုၵ်းယိုတ်းၵႂႃႇလႆႈၶႃႈၼႃႇ။ တေဢဝ်ၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉၶဝ် ပေႃးလႆႈႁပ်ႉၽူႈထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ၼင်ႇႁိုဝ်ပီႈၼွင်ႉၶဝ် ပေႃးတေဢမ်ႇလူတ်းႁၢမ်း ၶၢဝ်ႇငၢဝ်းၶိုတ်းတၼ်းၼႆၼၼ်ႉ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈၼႃႇ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈၶၢဝ်ႇ တပ်ႉသိုၵ်းမၢၼ်ႈၶဝ် ၸႂ်ႉႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈၸႄႈဝဵင်းမိူင်းမိတ်ႈၼၼ်ႉသေ ႁဵတ်းႁႂ်ႈၵူၼ်းမိူင်းလႆႈလူႉသဵင်ႈသၢႆၸႂ်ၵႂႃႇၸွမ်းၸဵတ်းၵေႃႉ ႁိူၼ်းယေးလူႉၵွႆၵႂႃႇ 10 လင်။ ၵဵဝ်ႇလူၺ်ႈလွင်ႈပိူင်ပဵၼ်ၼႆႉ မိူဝ်ႈၼႂ်းဝၼ်းထီႉ 9 ဝၼ်း လိူၼ်ထီႉ 10 ပီ 2025 ၶၢဝ်းယၢမ်း 7 မူင်းၵၢင်ၶမ်ႈၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ၸႂ်ႉဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ၼမ်ႉၼၵ်းမၢၵ်ႇ သႅၼ်းမၢၵ်ႇ ၼမ်ႉၼၵ်း 250 ပွင်ႇၼၼ်ႉသေ ၵႂႃႇပွႆႇမၢၵ်ႇသႂ်ႇ ၵႂႃႇပွႆႇသႂ်ႇတီႈမူႇဝၢၼ်ႈဝၢႆပွင်ႈ ၼႂ်းၸႄႈဝဵင်းမိူင်းမိတ်ႈ ပိုၼ်ႉတီႈဢၼ်တပ်ႉသိုၵ်းလွႆ TNLA ၵုမ်းၵမ်ၼၼ်ႉသေ ၼႂ်းၼၼ်ႉၶႃႈ ၽွင်းယၢမ်းဢၼ်တပ်ႉသိုၵ်းမၢၼ်ႈၶဝ် ဢဝ်မၢၵ်ႇမႃးပွႆႇသႂ်ႇၼႆႉၼႆ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉသဵင်ႈသၢႆၸႂ်ၸွမ်းၸဵတ်းၵေႃႉ ၼႂ်းၼၼ်ႉမီးလုၵ်ႈဢွၼ်ႇသွင်ၵေႃႉ ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်မၢၵ်ႇလူင်မႃးပွႆႇသႂ်ႇတီႈဝၢၼ်ႈဝၢႆပွင်ႈ မႃးပွႆႇသႂ်ႇၼႂ်းၵၢင်မူႇဝၢၼ်ႈယဝ်ႉ တင်းၼမ်ၼႆႉ ၶဝ်မႃးပွႆႇသႂ်ႇသၢမ်လုၵ်ႈၶႃႈၼႃႇ။ ၼႂ်းၼၼ်ႉၶႃႈ ႁဵတ်းႁႂ်ႈတုမ်ႉတိူဝ်ႉၵူၼ်းလႆႈလူႉသဵင်ႈသၢႆၸႂ်တႃႇၸဵတ်းၵေႃႉ ၼႂ်းၼၼ်ႉၵူၼ်းၸၢႆးမီးသီႇၵေႃႉ လႄႈ ၵူၼ်းယိင်းမီးသၢမ်ၵေႃႉၶႃႈၼႃႇ ႁူမ်ႈပႃးတင်းလုၵ်ႈဢွၼ်ႇၶႃႈၼေႃႈ။ ယဝ်ႉၵေႃႈ ႁဵတ်းႁႂ်ႈၵူၼ်းလႆႈတုမ်ႉတိူဝ်ႉမၢတ်ႇၸဵပ်းၸွမ်းပႅတ်ႇၵေႃႉၶႃႈၼႃႇ လႄႈ ႁဵတ်းႁႂ်ႈ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လႆႈလူႉၵွႆၵႂႃႇ 10 လင် ဝႃႈၼင်ႇၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈပူၼ်ႉမႃးဝၼ်းထီႉ 7 ဝၼ်း လိူၼ်ထီႉ 10 ပီ 2025 ၵူၺ်းၼႆ တင်းတပ်ႉသိုၵ်းမၢၼ်ႈၶဝ်ၼႆႉ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈဝၢၼ်ႈႁုင်းၶႃႈ ၼႂ်းၸႄႈဝဵင်းၽႄမိူင်းလူင်ၼၼ်ႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉသဵင်ႈသၢႆၸႂ်ၸွမ်း 10 ၵေႃႉ ၼႂ်းၼၼ်ႉလႆႈမၢတ်ႇၸဵပ်းၸွမ်းထႅင်ႈသၢမ်ၵေႃႉၼႆ လႆႈႁူႉၸွမ်းမီးၼင်ႇၼႆဢေႃႈ။ ယွၼ်ႉတပ်ႉသိုၵ်းမၢၼ်ႈလႄႈ တပ်ႉသိုၵ်းလွႆၼႆႉ ဢမ်ႇတူၵ်းလူင်း ဢမ်ႇၵိုတ်းတိုၵ်းၵၼ်လႆႈၼႆလႄႈ တင်းလွင်ႈယၢပ်ႇၽိုတ်ႇတႄႉ ပဵၼ်ၵူၼ်းဝၢၼ်ႈၵူၼ်းမိူင်းၶႃႈၼႃႇ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉသဵင်ႈသၢႆၸႂ်ၸွမ်းၵႂႃႇတင်းၼမ်။ မိူၼ်ၸိူင်ႉၼင်ႇ ဢၼ်လႆႈလူႉသဵင်ႈသၢႆၸႂ်ၸွမ်းၼႆႉၶႃႈၼႃႇ ၼႂ်းၸႄႈဝဵင်းမိူင်းလူင် ၼႂ်းၸႄႈဝဵင်းၽႄမိူင်းလူင် ၸႄႈဝဵင်းၽႄမိူင်းငေႃႉ မိူင်းမိတ်ႈ မိူင်းၵုတ်ႈ ၼမ်ႉတူႈ ၵျွၵ်ႉမႄး ၵျွၵ်ႉမႄးတႄႉ ႁဝ်းဝႃႈတေႃႈလဵဝ်ၵေႃႈ ပၢင်တိုၵ်းယဵၼ်ဝႆႉယဝ်ႉၶႃႈၼႃႇ သမ်ႉၶိုၼ်းသိုပ်ႇၵႂႃႇတၢင်းသီႇပေႃႉၼၼ်ႉၶႃႈၼေႃႈ။ ၼႂ်းဝဵင်းသီႇပေႃႉ ၸဵမ်ၸိူဝ်းၼႆႉၵေႃႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈလူႉသဵင်ႈသၢႆၸႂ်ၸွမ်းၵႂႃႇတင်းၼမ်ၶႃႈ။ ၼွၵ်ႈလိူဝ်သေၼၼ်ႉ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လႆႈလူႉသဵင်ႈသၢႆၸႂ် ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လႆႈလူႉၵွႆၸွမ်းတင်းၼမ်ၶႃႈၼႃႇ။ လိူဝ်သေၼၼ်ႉဢမ်ႇၵႃးၶႃႈ ၵူၼ်းဝၢၼ်ႈၵူၼ်းမိူင်း ၼပ်ႉႁူဝ်ႁဵင်ၶႃႈၼႃႇ လႆႈဢွၼ်ၵၼ်ဢွၵ်ႇပၢႆႈသေ လူဝ်ႇတၢင်းၸွႆႈထႅမ်ဝႆႉတင်းၼမ်ၼႆၵေႃႈ မီးမႃးၶႃႈၼႃႇ။ ၵွပ်ႈၼၼ်လႄႈ ၶႂ်ႈႁႂ်ႈပၢင်တိုၵ်းၼႆႉ ၵိုတ်းဝႆးဝႆးၶႃႈ။ ၵူၼ်းဝၢၼ်ႈၵူၼ်းမိူင်း တုၵ်ႉၶၼႃႇၶႃႈ ယၢပ်ႇၽိုတ်ႇၼႃႇဝႃႈ ႁဵတ်းၵိၼ်ၵၢၼ်ၵေႃႈယၢပ်ႇ သမ်ႉလႆႈပၢႆႈလႆႈၼီ ၸိူင်ႉၼႆၼႆႉ ပဵၼ်လွင်ႈယၢပ်ႇၽိုတ်ႇ ၶွင်ၵူၼ်းဝၢၼ်ႈၵူၼ်းမိူင်းတႄႉတႄႉၶႃႈဢေႃႈ။ ပေႃးပဵၼ်ပၢင်တိုၵ်းၼႆႉၶႃႈၼႃႇ ပေႃးတပ်ႉသိုၵ်းပေႉယဝ်ႉၼႆ တပ်ႉသိုၵ်းဢၼ်ပေႉၼၼ်ႉ ၶဝ်သမ်ႉဢုပ်ႉဝႆႉမိူင်း။ ၵမ်းၼႆႉ ပေႃးၵူၼ်းဝၢၼ်ႈၵူၼ်းမိူင်း ၵႂႃႇယွၼ်းၶဝ် မဵဝ်းမဵဝ်းၼႆၵေႃႈ ၶဝ်သမ်ႉတေဝႃႈ ဝၢၼ်ႈမိူင်းၼႆႉ ႁဝ်းတိုၵ်းဢဝ်သေလႄႈ ၸင်ႇလႆႈမႃး။ ၵူၺ်းၵႃႈဝႃႈ ၵူၼ်းဝၢၼ်ႈၵူၼ်းမိူင်းၼၼ်ႉၵေႃႈ ဢမ်ႇလႆႈတိုၵ်း ၵူၺ်းၵႃႈ လႆႈလူႉသဵင်ႈသၢႆၸႂ်ၸွမ်းၵေႃႈမီးၼႆ ၶဝ်ဢမ်ႇဝူၼ်ႉထိုင်ပႃးယဝ်ႉၶႃႈၼႃႇ။ ၼႆႉၵေႃႈပဵၼ်ၶၢဝ်ႇၼႂ်းတွၼ်ႈဢၼ်ဝႃႈ တပ်ႉသိုၵ်းမၢၼ်ႈၶဝ် ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ တီႈၸႄႈဝဵင်းမိူင်းၵုတ်ႈၼႆၼၼ်ႉၶႃႈဢေႃႈ။ လိူဝ်သေၼၼ်ႉ ယင်းမီးထႅင်ႈၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈမွၵ်ႇလၢတ်ႈဝႃႈ ပၢင်ပွႆးၶွပ်ႈၶူပ်ႇ NCA ၶွပ်ႈတဵမ် 10 ပီၼႆႉၼႆ တေၽိတ်ႈမွၵ်ႇပႃး ၵူႈၸုမ်းလုၵ်ႉၽိုၼ်ႉ ဢၼ်လူင်းလၢႆးမိုဝ်း NCA ၵေႃႈ တေၽိတ်ႈမွၵ်ႇပႃး၊ ဢၼ်ပႆႇလူင်းလၢႆးမိုဝ်း NCA ၵေႃႈ တေၽိတ်ႈမွၵ်ႇပႃး ဝႃႈၼင်ႇၼႆ။ မိူဝ်ႈၼႂ်းဝၼ်းထီႉ 10 ဝၼ်း လိူၼ်ထီႉ 10 ပီ 2025 ၼႆႉၼႆ မီးၶၢဝ်ႇဢွၵ်ႇမႃးဝႃႈ တွၼ်ႈတႃႇသၢင်ႈလွင်ႈငမ်းယဵၼ်ၼၼ်ႉ ၼႂ်းဝၼ်းပွႆးၶွပ်ႈၶူပ်ႇ NCA 10 ပီ ဢၼ်တေၸတ်းႁဵတ်းၼႂ်းဝၼ်းထီႉ 15 ၼၼ်ႉၼႆ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈၽိတ်ႈမွၵ်ႇ ၸုမ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်း NCA ၵေႃႈလီ ဢၼ်ပႆႇလူင်းလၢႆးမိုဝ်း NCA ၵေႃႈၼႆ တၢင်းၽၢႆႇၸွမ်သိုၵ်းလူင် မိၼ်းဢွင်ႇလၢႆႇၶဝ် လႆႈၽိတ်ႈမွၵ်ႇၵႂႃႇ ၵူႈၸုမ်းၸုမ်းယဝ်ႉ ဝႃႈၼင်ႇၼႆ။ လိူဝ်သေၼၼ်ႉၶႃႈ မိူဝ်ႈၼႂ်းဝၼ်းထီႉ 9 ဝၼ်း လိူၼ်ထီႉ 10 ပီ 2025 ၵေႃႈၼႆ ၸွမ်သိုၵ်းလူင် မိၼ်းဢွင်ႇလၢႆႇ လႆႈဢဝ် ၵဵဝ်ႇၵပ်းလူၺ်ႈလွင်ႈဢၼ်တေၸတ်းႁဵတ်း ပၢင်ပွႆးၶွပ်ႈၶူပ်ႇ NCA 10 ပီၼႆႉသေ လႆႈဢုပ်ႇလၢတ်ႈ လႆႈဢုပ်ႇၵုမ်ၵၼ်တင်း ၽွင်းလူင်ၽၢႆႇၼွၵ်ႈမိူင်း မိူင်းမႃႇလေးသျႃးၶႃႈၼႃႇ မိတ်ႉသတႃႇ ႁႃႇသၢၼ်ႇၼၼ်ႉသေၼႆၵေႃႈ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉၼႆ မိူင်းမႃႇလေးသျႃး ပဵၼ်ႁူဝ်ပဝ်ႈမိူင်းဢႃႇသီႇယၢၼ်ႇၼၼ်ႉၶႃႈၼႃႇ။ ၵွပ်ႈၼၼ်လႄႈၼႆ ၸွမ်သိုၵ်းမိၼ်းဢွင်ႇလၢႆႇၵေႃႈ လႆႈဢုပ်ႇၵုမ်ၵၼ်တင်း ၵဵဝ်ႇၵပ်းလူၺ်ႈလွင်ႈၼႆႉပႃး ဝႃႈၼင်ႇၼႆၶႃႈဢေႃႈ။ ၽူႈလဵပ်ႈႁဵၼ်းၵၢၼ်မိူင်းၵေႃႉၼိုင်ႈ လၢတ်ႈၼႄဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ဝၼ်းၶွပ်ႈၶူပ်ႇတဵမ် 10 ပီ ၵၢၼ်လူင်းလၢႆးမိုဝ်း NCA ၼႆႉၼႆ ဢၼ်တေၸတ်းႁဵတ်းၼႂ်းဝၼ်းထီႉ 15 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ တေမီးၽူႈၶိုၼ်ႈႁွတ်ႈလၢႆလၢႆၸုမ်းၶႃႈ။ ၵဵဝ်ႇၵပ်းလူၺ်ႈလွင်ႈဢၼ် ၸုမ်းယိပ်းၵွင်ႈၵၢင်ႇ ဢၼ်လူင်းလၢႆးမိုဝ်း NCA ၸဵတ်းၸုမ်းၵေႃႈလီ ဢၼ်ပႆႇလူင်းလၢႆးမိုဝ်း NCA ၵေႃႈလီ ႁူမ်ႈပႃးတင်း ၽူႈၵဵဝ်ႇၶွင်ႈၵၢၼ်မိူင်းၶဝ် ၸဵမ်ၸိူဝ်းၼႆႉၵေႃႈ တေၶဝ်ႈႁူမ်ႈပႃးတင်းၼမ်တင်းလၢႆ ဝႃႈၼင်ႇၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၶႃႈ ၸဝ်ႈသိုၵ်းလူင် ၶုၼ်ဢုၵ်ႉၵႃႇ သိုပ်ႇလၢတ်ႈၼႄထႅင်ႈဝႃႈ ၵဵဝ်ႇၵပ်းလူၺ်ႈလွင်ႈဢၼ် ပၢင်ပွႆးၶွပ်ႈၶူပ်ႇ 10 ပီ ၵၢၼ်လူင်းလၢႆးမိုဝ်း NCA ၼႆႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် လႆႈၽိတ်ႈမွၵ်ႇၵႂႃႇ 400 ထိုင် 600 ဢွင်ႈတီႈယူႇၼႆသေတႃႉ ၵူၺ်းၵႃႈဝႃႈ လွင်ႈဝႃႈတေမႃးၶိုၼ်ႈႁႃႉ ဢမ်ႇမႃးၶိုၼ်ႈႁႃႉ ဢၼ်ၼၼ်ႉတႄႉၵေႃႈ မၼ်းပဵၼ်ၵၢၼ်တႅပ်းတတ်းသိၼ်ၸႂ်ၶွင်ၸၢဝ်းၶိူဝ်း ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၶဝ် ထႅင်ႈၵမ်းၼိုင်ႈ ဝႃႈၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ၶႂ်ႈႁႂ်ႈပၢင်ပွႆး ပၢင်ၵုမ် ၵၢၼ်လူင်းလၢႆးမိုဝ်း NCA ၶွပ်ႈတဵမ် 10 ပီၼႆႉ ႁႂ်ႈပေႃးမီးလွင်ႈယုမ်ႇယမ်ၸႂ်ၼိူဝ်ၵၼ်ၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ထုၵ်ႇလီၽိတ်ႈမွၵ်ႇပႃး မိူၼ်ၸိူင်ႉၼင်ႇ မိူင်းၵျႃႇပၢၼ်ႇ မိူင်းထႆး မိူင်းဢိၼ်းတီးယႃး မိူင်းၶႄႇ ၸဵမ်ၸိူဝ်းၼႆႉၵေႃႈ လီၽိတ်ႈမွၵ်ႇၶဝ်ႈႁူမ်ႈၸွမ်းယူႇ ဝႃႈၼင်ႇၼႆၶႃႈ။ ပၢင်ပွႆးလူင်းလၢႆးမိုဝ်း NCA ၶွပ်ႈတဵမ် 10 ပီၼႆႉ လႆႈၽိတ်ႈမွၵ်ႇထိုင်ပႃး ၸုမ်းသိုၵ်းဝႃႉ UWSA ယဝ်ႉၵေႃႈ ႁူမ်ႈထိုင်ပႃးတင်း တပ်ႉသိုၵ်းမိူင်းလႃး NDAA လႄႈတင်း တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP/SSA ၸဵမ်ၸိူဝ်းၼႆႉၵေႃႈ လႆႈၽိတ်ႈမွၵ်ႇထိုင်ယူႇ။ ၵူၺ်းၵႃႈဝႃႈ တၢင်းၽၢႆႇတင်းသၢမ်ၸုမ်းၼႆႉၵေႃႈ တေၶဝ်ႈႁူမ်ႈၸွမ်းယူႇ ဝႃႈၼင်ႇၼႆၶႃႈ။ ၵူၺ်းၵႃႈဝႃႈၼၼ်သေတႃႉၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢမ်ႇလႆႈၽိတ်ႈမွၵ်ႇထိုင်ပႃး တပ်ႉသိုၵ်းရၶႅင်ႇ AA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ႁူမ်ႈထိုင်တင်း တပ်ႉသိုၵ်း TNLA ၼႆၵေႃႈၼႆ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ် ဢမ်ႇလႆႈၽိတ်ႈမွၵ်ႇထိုင်ပႃးၶႃႈၼႃႇ။ သမ်ႉဝႃႈ ၶႂ်ႈလႆႈလွင်ႈငမ်းယဵၼ်ၶႃႈၼေႃႈ သမ်ႉဢမ်ႇမွၵ်ႇၵၼ်။ ဢမ်ႇၼၼ်ၵေႃႈ တင်းသၢမ်ၸုမ်းၼႆႉ မွၵ်ႇဢမ်ႇမွၵ်ႇၵေႃႈ ၶဝ်တေဢမ်ႇၶိုၼ်ႈႁွတ်ႈႁိုင်ၵေႃႈ ဢမ်ႇႁူႉၶႃႈၼႃႇၼေႃႈ။ လိူဝ်သေၼၼ်ႉၶႃႈ တေမီးၽူႈၶဝ်ႈႁူမ်ႈပႃး မိူၼ်ၸိူင်ႉၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ တပ်ႉသိုၵ်းႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU ယဝ်ႉၵေႃႈ တပ်ႉသိုၵ်းပွင်ၽွၼ်းပၢင် မိူင်းယၢင်းၶႃႈၼႃႇ DKBA ယဝ်ႉၵေႃႈ ၸုမ်းၽွမ်ႉႁူမ်ႈၸၢဝ်းၶိူဝ်းမိူင်းယၢင်းၽိူၵ်ႇ KNU KNLA PC တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO PNLA ယဝ်ႉၵေႃႈ ပႃႇတီႇ လိူဝ်သေၼၼ်ႉ တေမီးၽူႈဢၼ်လူင်းလၢႆးမိုဝ်း NCA ၶဝ် ၵူႈၸုမ်းၸုမ်းၵေႃႈ တေၶဝ်ႈႁူမ်ႈၸွမ်း ဝႃႈၼင်ႇၼႆၶႃႈ။ မုၵ်ႉၸုမ်းၸိူဝ်းဢၼ်လႆႈလူင်းလၢႆးမိုဝ်း NCA ၼႆႉၶႃႈၼႃႇ တေႁူမ်ႈထိုင် မိူၼ်ၸိူင်ႉၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁူမ်ႈထိုင်ပႃးတင်း တပ်ႉသိုၵ်းၽွမ်ႉႁူမ်ႈၸိူဝ်ႉၸၢတ်ႈယၢင်းၽိူၵ်ႇ KNU တပ်ႉသိုၵ်းပွင်ၽွၼ်းပၢင် မိူင်းယၢင်းၽိူၵ်ႇ DKBA တပ်ႉသိုၵ်းၽွမ်ႉႁူမ်ႈၸၢဝ်းၶိူဝ်းမိူင်းယၢင်း ယဝ်ႉၵေႃႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈမိူင်းယၢင်းၽိူၵ်ႇ KNU KNLA PC တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO PNLA ႁူမ်ႈထိုင်ပႃးတင်း ပႃႇတီႇပူတ်းပွႆႇမိူင်းရၶႅင်ႇ ALP ႁူမ်ႈထိုင်ပႃးတင်း တပ်ႉသိုၵ်းတီႇမူဝ်ႇၶရေႇတိၵ်ႉ လုၵ်ႈႁဵၼ်းမိူင်းမၢၼ်ႈ ABSDF လႄႈ တပ်ႉသိုၵ်းၸိူဝ်ႉၸၢတ်ႈၶျၢင်းၶႃႈၼႃႇ။ ဢၼ်ၼႆႉၵေႃႈပဵၼ် CNF ၶႃႈၼႃႇ။ ဢၼ်ၼႆႉလႆႈလူင်းလၢႆးမိုဝ်း NCA ၵႂႃႇ မိူဝ်ႈၼႂ်းဝၼ်းထီႉ 15 ဝၼ်း လိူၼ်ထီႉ 10 ပီ 2015 ၼၼ်ႉၶႃႈဢေႃႈ။ ဝၢႆးလင်သေၼၼ်ႉၼႆ မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 2 ပီ 2018 ၼၼ်ႉၵေႃႈၼႆ တပ်ႉသိုၵ်းမိူင်းမွၼ်းမႂ်ႇၶႃႈၼႃႇ NMSP ႁူမ်ႈထိုင်ပႃးတင်း တပ်ႉသိုၵ်းတီႇမူဝ်ႇၶရေႇတိၵ်ႉလႃးႁူႇ LDU လႆႈလူင်းလၢႆးမိုဝ်း လိၵ်ႈႁူမ်ႈမၢႆ NCA ၵႂႃႇၸွမ်း ဝႃႈၼင်ႇၼႆၶႃႈ။ ၵူၺ်းၵႃႈ ဝၢႆးသေ တပ်ႉသိုၵ်းမၢၼ်ႈၶဝ် ယိုတ်းမိူင်းမႃး မိူဝ်ႈၼႂ်းပီ 2020 ၶႃႈၼႃႇ ၼႆၵေႃႈၼႆ တင်းတပ်ႉသိုၵ်း ABSDF ၶဝ် ႁူမ်ႈထိုင်ပႃးတင်း CNF လႄႈ KNU ၸဵမ်ၸိူဝ်းၼႆႉၼႆ လႆႈသိၵ်ႇပႅတ်ႈ NCA သေ ၶိုၼ်းမႄး တိုၵ်းတေႃးသိုၵ်းမၢၼ်ႈၶဝ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ ႁဝ်းၶႃႈၶိုၼ်းမႃးထွမ်ႇငိၼ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈဢၼ် တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းတိုၵ်းသိမ်း ယိုတ်းဢဝ်ၵုမ်းၵမ်လႆႈ ၼႂ်းပိုၼ်ႉတီႈ ဢၼ်ၶဝ်လႆႈပွႆႇၽႃႈ ဢၼ်ၶဝ်လႆႈတူၵ်းသုမ်းပၼ် တပ်ႉသိုၵ်းၶၢင် KIA လႄႈ KPDF ၶဝ် ႁူမ်ႈၵၼ်ယိုတ်းသိမ်းဢဝ်လႆႈ တီႈလၢႆလၢႆမူႇဝၢၼ်ႈၶႃႈၼႃႇ ၼႂ်းပိုၼ်ႉတီႈ ၸႄႈဝဵင်းမၢၼ်ႈမွၵ်ႇ ဢၼ်ယၢၼ်ၵႆၵၼ်တင်းဝဵင်းမၢၼ်ႈမွၵ်ႇ 1 လၵ်းၼၼ်ႉၼႆ တင်းတပ်ႉသိုၵ်းတႆးလႅင်ၶဝ် ၶိုၼ်းမႄးယိုတ်းသိမ်းၵုမ်းၵမ်လႆႈယဝ်ႉၼႆ တေဢဝ်ႁူဝ်ၶၢဝ်ႇၸိူဝ်းၼႆႉသေ မႃးလူဢၢၼ်ႇၼႄပၼ်ပီႈၼွင်ႉၶဝ်ၶႃႈၼႃႇ။ ၵဵဝ်ႇလူၺ်ႈလွင်ႈၼႆႉ မိူဝ်ႈၼႂ်းဝၼ်းထီႉ 9 ဝၼ်း လိူၼ်ထီႉ 10 ပီ 2025 ၼၼ်ႉၼႆ ပဵၵ်ႉသမ်ႉဝႃႈ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA လႄႈ တင်းတပ်ႉသိုၵ်းၶၢင် KIA ႁူမ်ႈပႃးတင်း PDF ၶဝ် ဢမ်ႇပဵၼ်ပၢင်တိုၵ်းသင်သေ ပၢင်တိုၵ်းယဵၼ်ဝႆႉယူႇၼႆသေတႃႉ ၵူၺ်းၵႃႈဝႃႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ် ၼႂ်းမူႇဝၢၼ်ႈ ၸွမ်းၸိူဝ်းမူႇဝၢၼ်ႈ ၸၢၵ်ႈတေႃႇ ၼႃးယႃႉၵႃ လႄႈ မူႇဝၢၼ်ႈၶႃႇမူဝ်း ၸဵမ်ၸိူဝ်းၼႆႉၼႆ တင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ ႁၢဝ်ႈႁႅင်းၼႆ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄၸိူင်ႉၼင်ႇၼႆ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ယၢမ်းတေႃႈလဵဝ်ၼႆႉၼႆ တင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်ႁၢဝ်ႈႁႅင်း။ တီႈဝၢၼ်ႈၸၢၵ်ႈတေႃႇလႄႈ ဝၢၼ်ႈၶၢမ်ႇမူၼ်းတႄႉၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈယဝ်ႉ။ တီႈၼႆႈၵေႃႈ ဢမ်ႇၵႆၵၼ်တင်းဝဵင်း ယၢၼ်ၵႆၵၼ်တင်းဝဵင်း မွၵ်ႈ 1 လၵ်းပၢႆၵူၺ်း ဝႃႈၼင်ႇၼႆ။ ၵဵဝ်ႇလူၺ်ႈလွင်ႈဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် လႆႈၶိုၼ်းထူဝ်းသိုၵ်းၶဝ်ၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 21 ဝၼ်း လိူၼ်ထီႉ 9 ပီ 2025 ပူၼ်ႉမႃးၼၼ်ႉၼႆ တၢင်းၽၢႆႇတပ်ႉသိုၵ်းၶၢင် ႁူမ်ႈပႃးတင်း PDF ၶဝ် ႁူမ်ႈၵၼ်သေ ၶဝ်ႈတိုၵ်းဝဵင်းမၢၼ်ႈမွၵ်ႇ တီႈၸႄႈဝဵင်းမၢၼ်ႈမွၵ်ႇၶႃႈၼႃႇ ၼႂ်းတိူင်းၸႄႈၵႅင်းၼၼ်ႉသေၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် လႆႈထွႆၵႂႃႇၽႅဝ် ၸွမ်းၸႄႈဝၢၼ်ႈပဵင်းၶႃးၼၼ်ႉသေ မိူဝ်ႈၼႂ်းဝၼ်းထီႉ 27 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းလႆႈထူဝ်းသိုၵ်း ၸႂ်ႉႁႅင်းသိုၵ်း သၢႆသိုၵ်းၶိုၵ်ႉတွၼ်းသေ ထူဝ်းသိုၵ်းၶဝ်ႈယိုတ်းသိမ်း ဝႃႈၼင်ႇၼႆ။ ဝၢႆးသေၼၼ်ႉၼႆ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် ၸႂ်ႉၶၢဝ်းယၢမ်း 2 ဝူင်ႈသေ ထူဝ်းႁႅင်းသိုၵ်းၶဝ်ႈ လၢႆလၢႆပိုၼ်ႉတီႈၼၼ်ႉသေ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင်ၶဝ် ၶိုၼ်းယိုတ်းသိမ်းၵုမ်းၵမ်လႆႈ တီႈဝၢၼ်ႈၵျွင်းၶမ်း သူၺ်ႇၸဝ်ႈၶႃႈၼႃႇ ၶူဝ်ပၢင်ႇ ၺွင်ႇသႃႇယႃႇ ၶႃႇမူဝ်း တီႈဝၢၼ်ႈဢလႄႇယႂႃႇ ဝၢၼ်ႈၵၢင် ၵၢင်ယႂႃႇၶႃႈၼႃႇ။ ၸဵမ်ၸိူဝ်းၼႆႉၼႆ တၢင်းၽၢႆႇတပ်ႉသိုၵ်းၶၢင် KIA ယဝ်ႉၵေႃႈ ႁူမ်ႈပႃးတင်း PDF ၶဝ် လႆႈၶိုၼ်းထွႆပၼ်ၵႂႃႇလႄႈ တၢင်းၽၢႆႇတပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA ၶိုၼ်းယိုတ်းသိမ်းၵုမ်းၵမ်ဝႆႉလႆႈယဝ်ႉ ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈ သိုပ်ႇလၢတ်ႈၼႄထႅင်ႈဝႃႈ ယၢမ်းတေႃႈလဵဝ်ၼႆႉ ပႅၵ်ႉသမ်ႉဝႃႈၼႆ တီႈႁိမ်းၸႄႈဝဵင်းမၢၼ်ႈမွၵ်ႇၼႆႉ ပၢင်တိုၵ်းယဵၼ်ဝႆႉယဝ်ႉၼႆသေတႃႉ ၵူၺ်းၵႃႈဝႃႈ တၢင်းပွတ်းတူၵ်းၸႄႈဝဵင်းမၢၼ်ႈမွၵ်ႇၼၼ်ႉတႄႉၼႆ တီႈမူႇဝၢၼ်ႈၸွင်ႇလႄႇၼၼ်ႉတႄႉၼႆ တၢင်းၽၢႆႇသွင်ၽၢႆႇၶႃႈၼႃႇ တၢင်းၽၢႆႇတပ်ႉသိုၵ်းမၢၼ်ႈလႄႈ တၢင်းတပ်ႉသိုၵ်း PDF ၶဝ် လႆႈပဵၼ်ပၢင်တိုၵ်းၵၼ်ယူႇ ဝႃႈၼင်ႇၼႆၶႃႈဢေႃႈ။ ယွၼ်ႉပိူဝ်ႈသိုၵ်းၶၢင် KIA ႁူမ်ႈပႃးတင်း PDF ၶဝ် မီးၽႅၼ်ၵၢၼ်ၶဝ်ႈယိုတ်းသိမ်းဝဵင်းမၢၼ်ႈမွၵ်ႇ ၼႂ်းတိူင်းၸႄႈၵႅင်းၼၼ်ႉသေ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း 5000 ပၢႆ လႆႈဢွၼ်ၵၼ်ဢွၵ်ႇပၢႆႈယၢၼ်ႁိူၼ်းသေ ႁႃတီႈလိုဝ်ႈသဝ်းတီႈလွတ်ႈၽေးဝႆႉယူႇ ဝႃႈၼင်ႇၼႆ။ ယွၼ်ႉပိူဝ်ႈမီးပၢင်တိုၵ်းသေလႄႈ ႁဵတ်းႁႂ်ႈၵူၼ်းမိူင်းလႆႈပၢႆႈၽေးၶႃႈၼေႃႈ။ လိူဝ်သေၼၼ်ႉၵေႃႈၼႆ ၸုမ်းၽၢႆႇၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းတႆးလႅင်လႄႈ ၸၢဝ်းၶိူဝ်းၵတူးၶႃႈ ႁူမ်ႈၵၼ်သေ ပိုၼ်ၽၢဝ်ႇဝႃႈ ယွၼ်ႉပိူဝ်ႈၽွၼ်းတုမ်ႉယွၼ်ႈပၢင်တိုၵ်းၼႆသေ မီးၵူၼ်းပၢႆႈၽေးၼပ်ႉႁူဝ်ႁဵင်ၶႃႈၼေႃႈ။ ၵွပ်ႈၼၼ်လႄႈၼႆ တၢင်းၽၢႆႇၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်း ၸၢဝ်းၶိူဝ်းတႆးလႅင်လႄႈ တၢင်းၽၢႆႇၸွႆႈထႅမ်သုၼ်ႇလႆႈသုၼ်ႇပဵၼ်ၵူၼ်းၵတူးၶႃႈၼႃႇ ႁူမ်ႈၵၼ်သေ ပိုၼ်ၽၢဝ်ႇဝႃႈ လူဝ်ႇတၢင်းၸွႆႈထႅမ်တင်းၼမ် တွၼ်ႈတႃႇလုၵ်ႈဢွၼ်ႇ ၸဵမ်ၸိူဝ်းၼႆႉ ယဝ်ႉၵေႃႈ လူဝ်ႇတၢင်းၸွႆႈထႅမ် မိူၼ်ၸိူင်ႉၼင်ႇ လွင်ႈၵိၼ်ယမ်ႉၶႃႈၼႃႇ လႄႈ ၶိူင်ႈၸႂ်ႉတိုဝ်း ၽႃႈႁူမ်ႇၶူဝ်းၼွၼ်းၶႃႈၼေႃႈ ယဝ်ႉၵေႃႈ ႁူမ်ႈပႃးတင်းယႃႈယႃ ၸဵမ်ၸိူဝ်းၼႆႉၵေႃႈ လူဝ်ႇတၢင်းၸွႆႈထႅမ်ဝႆႉ တင်းၼမ်တင်းလၢႆ ဝႃႈၼင်ႇၼႆၶႃႈ။ ၼႂ်းတွၼ်ႈၼႆႉၵေႃႈ ပဵၼ်ၶၢဝ်ႇၵဵဝ်ႇၵပ်းလူၺ်ႈလွင်ႈ ဢၼ်တပ်ႉသိုၵ်းၸိူဝ်ႉၸၢတ်ႈတႆးလႅင် SNA တိုၵ်းသိမ်းဢဝ်လႆႈၶိုၼ်းတပ်ႉ ဢၼ်ၶဝ်လႆႈထွႆၵႂႃႇၼၼ်ႉ ဝႃႈၼင်ႇၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇ ၵဵဝ်ႇၵပ်းလူၺ်ႈလွင်ႈ ဢၼ်ၽႅၼ်ႇလိၼ်ဝႆ တီႈမိူင်းၽိလိပ်ပိၼ်းၼႆၼၼ်ႉ တေမႃးလူဢၢၼ်ႇၼႄပၼ်ပီႈၼွင်ႉၶဝ်ၵႂႃႇၶႃႈၼႃႈ။ ၶၢဝ်ႇ မိူဝ်ႈၼႂ်းဝၼ်းထီႉ 10 ဝၼ်း လိူၼ်ထီႉ 10 ၶႃႈ ပီ 2025 ၼၼ်ႉၼႆ ၽႅၼ်ႇလိၼ်ဝႆ ႁႅင်းသုင် 7.4 ၶႃႈၼႃႈ။ ၼႆႉၵေႃႈ ပဵၼ်ဢၼ်ႁႅင်းတႄႉတႄႉၶႃႈ။ ပိူင်ပဵၼ်ၼႆႉတႄႉ ပဵၼ်ၼႂ်းမိူင်းၽိလိပ်ပိၼ်းပွတ်းၸၢၼ်းၶႃႈၼႃႈ။ ယွၼ်ႉပိူဝ်ႈၽႅၼ်ႇလိၼ်ဝႆပွၵ်ႈၵမ်းၼႆႉၶႃႈၼႃႈ မီးၵူၼ်းလႆႈလူႉသဵင်ႈသၢႆၸႂ်ၸွမ်းသွင်ၵေႃႉၶႃႈဢေႃႈ။ ဝၢႆးသေၼၼ်ႉၵေႃႈ ၸုမ်းၽၢႆႇပႂ်ႉတူၺ်းၽေးၽႅၼ်ႇလိၼ်ဝႆၶဝ်ၼႆႉၵေႃႈ ပိုၼ်ၽၢဝ်ႇဝႃႈ တေမီးလူမ်းလႅင်ႉလူင်ၶဝ်ႈမႃးၼႆသေတႃႉ ၵူၺ်းၵႃႈဝႃႈ ဢမ်ႇႁိုင်သင် ၶၢဝ်းတၢင်း 1 ၸူဝ်ႈမူင်းၵူၺ်း ၶဝ်ၵေႃႈၶိုၼ်းမႄးမွတ်ႇၶိုၼ်းၼႆၶႃႈၼႃႈ။ ဢၼ်ၼႆႉယူႇဝႃႈ ဢမ်ႇပဵၼ်မႃး လွင်ႈလူမ်းလႅင်ႉယဝ်ႉ လႅပ်ႈတေပဵၼ်ၼၼ်ၶႃႈဢေႃႈ။ လွင်ႈပိူင်ပဵၼ် ဢၼ်ႁဵတ်းႁႂ်ႈၵူၼ်းလႆႈလူႉသဵင်ႈသၢႆၸႂ်ၼႆႉၶႃႈၼႃႈ တႃႇၼိုင်ႈၵေႃႉတႄႉၼႆ ယွၼ်ႉပိူဝ်ႈပဵၼ်ၽႅၼ်ႇလိၼ်ဝႆလႄႈ မီးတိုၵ်းၼၼ်ႉ မၼ်းငၢၵ်ႈဢွၵ်ႇသေ တႅၵ်ႇၵႂႃႇတူၵ်းသႂ်ႇ ယဝ်ႉၵေႃႈ တူၵ်းတဵင်ၼႆ ႁဵတ်းႁႂ်ႈၵူၼ်းလႆႈသဵင်ႈသၢႆၸႂ်ၵႂႃႇၼိုင်ႈၵေႃႉၶႃႈၼေႃႈ။ ထႅင်ႈၼိုင်ႈၵေႃႉသမ်ႉၼႆ ယွၼ်ႉပိူဝ်ႈဝႃႈ တူၵ်းၸႂ်ၽေးၽႅၼ်ႇလိၼ်ဝႆၼႆလႄႈ လႆႈပဵၼ်လူမ်းႁူဝ်ၸႂ်သေ လႆႈလူႉသဵင်ႈသၢႆၸႂ်ၵႂႃႇ။ ၵွပ်ႈၼၼ်လႄႈ လႆႈမီးၵူၼ်းသဵင်ႈသၢႆၸႂ်ၵႂႃႇသွင်ၵေႃႉ ဝႃႈၼင်ႇၼႆၶႃႈ။ လိူဝ်သေၼၼ်ႉၶႃႈၼႃႈ တၢင်းၽၢႆႇပႂ်ႉလူလွမ်ပႂ်ႉပႃး သိင်ႇဝႅတ်ႉလွမ်ႉမိူင်းၽိလိပ်ပိၼ်းၶဝ် လႆႈပိုၼ်ၽၢဝ်ႇပၼ်ၽၢင်ႉထိုင် ၵူၼ်းဝၢၼ်ႈၵူၼ်းမိူင်းဝႃႈ ၽင်ႇပၢင်ႇလၢႆႇ ၸိုင်ႈမိူင်းပွတ်းဢွၵ်ႇၼၼ်ႉၼႆ ၸၢင်ႈတေမီးလူမ်းလႅင်ႉလူင်ၽတ်ႉၶဝ်ႈ တၢင်းသုင် 10 ပေႇၼႆလႄႈ ၶႂ်ႈႁႂ်ႈၵူၼ်းဝၢၼ်ႈၵူၼ်းမိူင်းၶဝ် ၽၢင်ႉၵိၼ်ၽၢင်ႉယူႇသေ ဢွၼ်ၵၼ်ၶၢႆႉဢွၵ်ႇဝႆႉ ႁႂ်ႈလွတ်ႈၽေး ဢွၼ်ၵၼ်ၶၢႆႉဢွၵ်ႇၵႂႃႇယူႇဝႆႉတီႈလွတ်ႈၽေးၼႆ လႆႈႁူႉၸွမ်းမီးၼင်ႇၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ၵမ်းလိုၼ်းသုတ်းၼႆႉ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇသေၵမ်းၶႃႈ။ ပီႈၼွင်ႉၶဝ် ၶႂ်ႈပၼ်တၢင်းႁၼ်ထိုင်ၸိူင်ႉႁိုဝ်ၼႆၵေႃႈ တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈ။ မႂ်ႇသုင်ၶႃႈ။